မူသၢမ်ပီႈၼွင်ႉ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးလုၵ်ႈမူသၢမ်တူဝ် ယူႇၸွမ်းမႄႈမူၶဝ် တီႈၼႂ်းႁိူၼ်းလင်ၼိုင်ႈ။ မိူဝ်ႈၶဝ်ပီႈၼွင်ႉၵေႃႈ ယႂ်ႇၵႃႈသုင်မႃးယဝ်ႉ မႄႈၶဝ်ၵေႃႈ လၢတ်ႈႁႂ်ႈၶဝ်ပီႈၼွင်ႉ ဢွၵ်ႇၵႂႃႇႁႃလႄႇႁႃလၢဝ်း တၢင်ႇတီႈတၢင်ႇလႅၼ် ပိူဝ်ႈႁႂ်ႈၶဝ်မီးတူဝ်ထူပ်းလႄႈ မေႃၸွႆႈလိူဝ်တူဝ်ၸဝ်ႈၵဝ်ႇၶိုၼ်း။ မိူဝ်ႈၶဝ်ပီႈၼွင်ႉ တိုၵ်ႉတေဢွၵ်ႇႁိူၼ်းၵႂႃႇၼၼ်ႉ ၶဝ်ပီႈၼွင်ႉၵေႃႈ လႆႈငိုၼ်းတီႈမႄႈၶဝ်ပၼ်ၵႂႃႇၼၼ်ႉ ပဵင်းၵၼ်မူတ်း ႁႂ်ႈဢဝ်ၵႂႃႇၸႂ်ႉၸၢႆႇတႃႇႁဵတ်းႁိူၼ်း ယူႇႁင်းၽႂ်ႁင်းမၼ်း။ သူင်ႇသင်ႇမႄႈၶဝ်ယဝ်ႉၵေႃႈ မူဢွၼ်ႇသၢမ်တူဝ်ၼၼ်ႉၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇယဝ်ႉ။ မိူဝ်ႈၽွင်းၶဝ်ထိုင်ပွတ်းတၢင်းတီႈၼိုင်ႈၼၼ်ႉ ၶဝ်ပီႈၼွင်ႉၵေႃႈ မႃးၼင်ႈတိူင်ႇပၢင်ႇၵၼ်ဝႃႈ တေႁဵတ်းႁိုဝ်လီ၊ တေႁဵတ်းႁိူၼ်းသေ ယူႇၸွမ်းၵၼ်ႁႃႉ၊ ဢမ်ႇၼၼ် တေႁဵတ်းႁိူၼ်းၵေႃႉလင်လင်သေယူႇ။ မိူဝ်ႈၶဝ်ပီႈၼွင်ႉ တိူင်ႇပၢင်ႇဢုပ်ႇဢူဝ်းၵၼ်ယဝ်ႉလီငၢမ်းယဝ်ႉ ဝႃႈတေႁဵတ်းႁိူၼ်းၵေႃႉလင် ၵူၺ်းၵႃႈ တေဢမ်ႇလႆႈယူႇၵႆၵၼ်၊ ယၢမ်းမိူဝ်ႈမီးၽေးမီးၶဵၼ် တေလႆႈၸွႆႈထႅမ်ၵၼ်ၶိုတ်းတၼ်း။ မူၵေႃႉလဵၵ်ႉသုတ်းၼၼ်ႉ မၼ်းတႄႉမေႃသေလၢႆငိုၼ်းၼႃႇ၊ ငိုၼ်းဢၼ်မၼ်းလႆႈမႃးၼၼ်ႉ မၼ်းဢၢၼ်းဢဝ်ႁဵတ်းႁိူၼ်းယဝ်ႉ လိူဝ်ဝႆႉတႃႇၸႂ်ႉၸၢႆႇ ၽၢႆႇတၢင်းၼႃႈထႅင်ႈၼႆယဝ်ႉ။ မၼ်းၸင်ႇၵႂႃႇယွၼ်းသိုဝ်ႉၽိူင်းတီႈၸဝ်ႈၼႃးၵေႃႉၼိုင်ႈ။ ပေႃးလႆႈၽိူင်းတီႈၸဝ်ႈၼႃးၼၼ်ႉမႃးယဝ်ႉ တေမိူဝ်းႁဵတ်းႁိူၼ်းသုမ်ႉၽိူင်းယူႇဢဝ်၊ မၼ်းၵူၺ်းသွၼ်ႇတႃႇငိုၼ်းမၼ်းတေလိူဝ်ၼမ်ၼၼ်ႉၵူၺ်း။ ဢၼ်ပဵၼ်မူၵေႃႉထူၼ်ႈၵၢင်ၼၼ်ႉတႄႉ မၼ်းၵႂႃႇသိုဝ်ႉမႆႉမႃး တေမႃးႁဵတ်းႁိူၼ်းပႅၼ်ႈဢဝ် ၼင်ႇႁိုဝ်တေၶၢမ်ႇလူမ်းၶၢမ်ႇၽူၼ်လႆႈ၊ ငိုၼ်းမၼ်းၵေႃႈ တေလိူဝ်ယူႇဢိတ်းၼိုင်ႈဝႃႈၼႆ။ ပေႃးလႆႈမႆႉမႃးယဝ်ႉ မၼ်းၵေႃႈၼႅတ်ႈတေႃႉမႆႉမၼ်းမိူဝ်းတီႈယူႇမၼ်းသေ ဢၢၼ်းႁဵတ်းႁိူၼ်းႁႂ်ႈယဝ်ႉ ၼႂ်းၶၢဝ်းတၢင်း 3 ဝၼ်းဝႃႈၼႆ။ ဢၼ်ပဵၼ်ပီႈဢၢႆႈမူၶႃၼၼ်ႉတႄႉ မၼ်းၵႂႃႇသိုဝ်ႉလိၼ်ယၢင်လႄႈ မၢၵ်ႇဢုတ်ႇသေ ဢၢၼ်းမႃးႁဵတ်းႁိူၼ်းဢုတ်ႇဝႃႈၼႆ။ တေၶၢမ်ႇလႆႈၽူၼ်လူမ်းၵူၺ်းဢမ်ႇၵႃး တေႁႄႉၵင်ႈလႆႈပႃးၽေးၶဵၼ်ၵူႈမဵဝ်းထႅင်ႈ။ ၶဝ်ပီႈၼွင်ႉၶိုၼ်းပွၵ်ႈမႃးထိုင်ၶိုၼ်းတီႈယူႇၵဝ်ႇၶဝ်ၶိုၼ်းသေ ဢွၼ်ၵၼ်ႁဵတ်းႁိူၼ်းႁင်းၽႂ်ႁင်းမၼ်းယူႇ။ ၵေႃႉပဵၼ်ပီႈဢၢႆႈလူင်ပိူၼ်ႈၼၼ်ႉတႄႉ သွၼ်ႇႁႂ်ႈႁိူၼ်းၶႅမ်ႉၵူၺ်း ငိုၼ်းၼၼ်ႉႁႃဢဝ်ထႅင်ႈလႆႈယူႇၼႆသေ ႁဵတ်းၵႂႃႇၶႅမ်ႉၶႅမ်ႉလႅပ်ႈလႅပ်ႈယဝ်ႉ။ ၼွင်ႉမူၵေႃႉလုၼ်းသုတ်းၼၼ်ႉတႄႉ ႁဵတ်းဢဝ်ဝၼ်းလဵဝ်ၵူၺ်းယဝ်ႉမူတ်း၊ မၼ်းပၢႆဢၢမ်းတူဝ်မၼ်းထႅင်ႈဝႃႈ ၵဝ်ၼႆႉႁဵတ်းႁိူၼ်းယဝ်ႉဝၼ်းလဵဝ်ၵူၺ်းၼႆၵွၼ်ႇ။ ၼွင်ႉၵေႃႉထူၼ်ႈၵၢင်ၼၼ်ႉၵေႃႈ ႁဵတ်းဢဝ် 3 ဝၼ်းၵူၺ်းယဝ်ႉတႄႉ ၼင်ႇဝႃႈႁိူၼ်းမၼ်းၵေႃႈ သမ်ႉၶႂ်ႈၶိုၵ်ႉၶႅမ်ႉဝႆႉတႄႉ။ ဝၢႆးသေၶႃပီႈၼွင်ႉႁဵတ်းႁိူၼ်းၶႃယဝ်ႉလီငၢမ်း ၶႃမႃးယဵမ်ႈပီႈဢၢႆႈလူင်ၶဝ်သေဝႃႈ မႆႉၵေႃႈမီးတင်းၼမ် ပဵၼ်သင်ပီႈဢၢႆႈႁဝ်းဢမ်ႇဢဝ်ႁဵတ်း။ ပေႃးယဝ်ႉၵေႃႈ တေႁဵတ်းလၢၼ်ႉၵၼ်းလႆႈ တေၵုမ်ႇမႃးသဵင်ႈၶၢဝ်းယၢမ်းၶမ်ႈ မႃးဢုတ်ႇယူႇႁဵတ်းသင်။ ပီႈဢၢႆႈၶဝ်ၼၼ်ႉၵေႃႈ ဢမ်ႇသႂ်ႇၸႂ်ၵႂၢမ်းၼွင်ႉမၼ်းသင် ႁဵတ်းယူႇႁင်းမၼ်းႁဵတ်းၼၼ်တိၵ်း။ ဝၢႆးသေမၼ်းႁဵတ်းမႃးလႆႈ 7 ဝၼ်းတဵမ်တဵမ် ယဝ်ႉၵေႃႈယဝ်ႉယႃႇလီငၢမ်း ႁိူၼ်းၵေႃႈၶိုၵ်ႉၶႅမ်ႉလီယူႇၼႃႇ။ ထိုင်ၼင်ႇၵၢင်ၶမ်ႈမႃးၶိုၼ်းၼိုင်ႈ လႆႈမီးမႃထိူၼ်ႇတူဝ်ၼိုင်ႈ မႃးပႂ်ႉၶွင်ၶဝ်ပီႈၼွင်ႉဝႆႉယူႇ။ မႃတူဝ်ၼၼ်ႉၵေႃႈလၢတ်ႈဝႃႈ ဢေႃႈ ပဵၼ်မူလူင်ၼႆႉ မီးပဵၼ်သၢမ်တူဝ်ၵွၼ်ႇ ၵဝ်တေၵိၼ်ပႅတ်ႈမူတ်းမူတ်းႁေလူး။ မႃတူဝ်ၼၼ်ႉၵေႃႈ လႆႈပႆမိူဝ်းႁိူၼ်းမူၵေႃႉလဵၵ်ႉသုတ်းၼၼ်ႉဢွၼ်တၢင်း။ ၵွပ်ႈပိူဝ်ႈပဵၼ်ၽိူင်းလႄႈ မၼ်းၵေႃႈလႆႈငိၼ်းသဵင်မႃတူဝ်ၼၼ်ႉသေ မၼ်းၵေႃႈၸင်ႇလႆႈတိုၼ်ႇမႃးယဝ်ႉ။ မူဢွၼ်ႇတူဝ်ၼၼ်ႉၵေႃႈ ၸင်ႇလႆႈႁွင်ႉထၢမ်ဝႃႈပဵၼ်ၽႂ်။ မႃတူဝ်ၼၼ်ႉၵေႃႈ ၸင်ႇလႆႈတွပ်ႇဝႃႈ ၵဝ်ပဵၼ်မႃထိူၼ်ႇ ဢွၵ်ႇမႃးပၼ်ၵဝ်ၵိၼ်မႂ်းလီလီလႄႈဢၢႆႈ။ ပေႃးမႂ်းဢမ်ႇဢွၵ်ႇမႃးတႄႉ ၵဝ်တေပဝ်ႇပၼ်ႁိူၼ်းမႂ်းႁႂ်ႈပေႃးပိဝ်လူင်းၵႂႃႇၵွၼ်ႇ။ မူၵေႃႈၶိုၼ်းတွပ်ႇဝႃႈ ၵဝ်ဢမ်ႇဢွၵ်ႇၵႂႃႇၼႆသေ မႃတူဝ်ၼၼ်ႉၵေႃႈ တင်ႈတွင်ႉၼဵင်ႇလူမ်းမၼ်းလီလီငၢမ်းငၢမ်းသေ ပဝ်ႇပတ်ႉႁိူၼ်းမူလဵၵ်ႉသုတ်းၼၼ်ႉ ပေႃးပိဝ်လူင်းၵႂႃႇပႅတ်ႈယဝ်ႉ။ မူဢွၼ်ႇတူဝ်ၼၼ်ႉၵေႃႈ ဢမ်ႇၵိုတ်းလိူဝ်သင် ၵိုတ်းတူဝ်မၼ်းၵူၺ်း မၼ်းၼႅတ်ႈလႅၼ်ႈမိူဝ်းႁိူၼ်းပီႈဢၢႆႈၵေႃႉထီႉသွင်မၼ်းသေ တင်းႁွင်ႉတင်းလႅၼ်ႈလူင်းမိူဝ်း။ ပီႈဢၢႆႈၵေႃႉထူၼ်ႈၵၢင်ၼၼ်ႉၵေႃႈ လႆႈငိၼ်းသဵင်မၼ်းသေ ၼႅတ်ႈဢွၵ်ႇမႃးၽုၺ်ႇၽၵ်းတူတူၺ်း။ မူတူဝ်ၼၼ်ႉ ၽိူဝ်ႇမၼ်းမႃးထိုင်ၽၵ်းတူႁိူၼ်းပီႈဢၢႆႈမၼ်းယဝ်ႉ မၼ်းၵေႃႈဢမ်ႇပဵၼ်ပႆလႆႈယဝ်ႉ။ ယွၼ်ႉပိူဝ်ႈဝႃႈမၼ်းၵူဝ်ႁႅင်းၼႃႇသေ ဢဝ်တွင်ႇၼွင်ႈမၼ်းဢူၼ်ႈၵႂႃႇမူတ်း။ ပီႈဢၢႆႈမၼ်းၼႅတ်ႈပိၵ်ႉၽၵ်းတူၶတ်းသေႃးၶႅမ်ႉၶႅမ်ႉသေ ဝႃႈႁင်းၼွင်ႉမၼ်း ယႃႇပေၵူဝ် ႁိူၼ်းၵဝ်ၼႆႉ ဢဝ်မႆႉသေႁဵတ်းဝႆႉလႄႈ မၼ်းၵႅၼ်ႇၶႅင်လီၼႃႇ။ မႃတူဝ်ၼၼ်ႉ တိုၼ်းဢမ်ႇႁဵတ်းသင်ႁႃးလႆႈလူးမႂ်းႁူႉ။ မႃထိူၼ်ႇတူဝ်ၼၼ်ႉၵေႃႈ ၶိုၼ်းလမ်းၸွမ်းမႃးထိုင်ႁိူၼ်းမူၵေႃႉထီႉသွင်ၼၼ်ႉသေ ၵဝ်ဝႃႈ ၶိုဝ်းဢွၵ်ႇမႃးၸူးၵဝ်လီလီလႃႈ၊ ပေႃးဢမ်ႇၼၼ် ၵဝ်တေပဝ်ႇပႅတ်ႈႁိူၼ်းမႂ်းထႅင်ႈလင်ၼိုင်ႈယဝ်ႉၼႃႈ။ မူတူဝ်ၼၼ်ႉၵေႃႈဝႃႈ ဢမ်ႇဢွၵ်ႇၵႂႃႇလူး ဝႃႈၼႆႁွင်ႉမၼ်းသေ မႃတူဝ်ၼၼ်ႉၵေႃႈ တင်ႈတူဝ်သုတ်ႇဢဝ်လူမ်းသေ ပဝ်ႇပတ်ႉပၼ်ႁိူၼ်းမူၵေႃႉထီႉသွင်ၼၼ်ႉထႅင်ႈ။ ဢၼ်ပဵၼ်ႁိူၼ်းမူၵေႃႉထူၼ်ႈသွင်ၼၼ်ႉၵေႃႈ ဢမ်ႇၵိုတ်းလိူဝ်ဝႆႉသင် ၵိုတ်းၵႅၼ်ႇၶႃပီႈၼွင်ႉၵူၺ်း။ ဢၼ်ပဵၼ်မူ ၽူႈပီႈဢၢႆႈလူင်ၶဝ်ၼၼ်ႉၵေႃႈ လႆႈငိၼ်းသဵင်လင်မေႃးမႃးသေ ၼႅတ်ႈမႃးၽုၺ်ႇၽၵ်းတူတူၺ်း။ ဢၼ်ပဵၼ်မူသွင်တူဝ်ၼွင်ႉမၼ်းၼၼ်ႉၵေႃႈ ၼႅတ်ႈလႅၼ်ႈပၢႆႈမႃတူဝ်ၼၼ်ႉသေ မႃးၽႅဝ်သႂ်ႇႁိူၼ်းပီႈဢၢႆႈလူင်ၶဝ်ယဝ်ႉ။ ဢွၼ်ၵၼ်လႅၼ်ႈၶဝ်ႈမႃးယဝ်ႉသေ ၼႅတ်ႈၶတ်းၽၵ်းတူဝႆႉၶႅမ်ႉၶႅမ်ႉယဝ်ႉ။ ဢၼ်ပဵၼ်မႃတူဝ်ၼၼ်ႉၵေႃႈ ၼႅတ်ႈလမ်းမႃးၸွမ်းသေ မႃးထိုင်သႂ်ႇႁိူၼ်းပီႈဢၢႆႈလူင်ၶဝ်ၼၼ်ႉယဝ်ႉ။ ဢွၵ်ႇမႃးၸူးၵဝ်လီလီလႄႈ ၸိူဝ်းသူတိုၼ်းတေပၢႆႈဢမ်ႇလွတ်ႈလေႃႇ ဢွၵ်ႇမႃးလႄႈ။ မူတူဝ်ၼၼ်ႉၵေႃႈတွပ်ႇဝႃႈ ဢမ်ႇဢွၵ်ႇ ၼႆႉပဵၼ်ႁိူၼ်းၵဝ် ၵႅၼ်ႇၶႅင်လီ ၵဝ်တိုၼ်းဢမ်ႇၵူဝ်မႂ်း။ မႃတူဝ်ၼၼ်ႉၵေႃႈ ၵိုတ်းထၢင်ႇဝႃႈတေပဝ်ႇလႆႈၼႆလႄႈ ၼႅတ်ႈၵုင်ႇတူဝ်မၼ်းသေ ပဝ်ႇပတ်ႉပၼ်ႁႅင်းႁႅင်း။ ၵူၺ်းၵႃႈ ႁိူၼ်းၼၼ်ႉ ဢမ်ႇတူင်ႉဢမ်ႇၼိုင်သေဢိတ်း ပဝ်ႇလၢႆၵမ်းၵေႃႈ ဢမ်ႇပိဝ်လႆႈ။ မႃတူဝ်ၼၼ်ႉ မၼ်းၶတ်းၸႂ်ထိုင်တီႈႁႅင်းမၼ်းမူတ်းသဵင်ႈသေ တႃမၼ်းၵေႃႈသမ်ႉပေႃးလၢႆးၵႂႃႇမူတ်း။ ၵူၺ်းၵႃႈ မၼ်းၵေႃႈဢမ်ႇပႆႇယွမ်းၵၢၼ်ႉ တွၼ်ႈတႃႇတေလႆႈၵိၼ်ၼိူဝ်ႉမူသၢမ်တူဝ်ၼၼ်ႉ။ မၼ်းလႅၼ်ႈၵႂႃႇယူႇတီႈၵႆၵႆသေ ၶုၼ်လႅၼ်ႈမႃးၽၢင်ႈသႂ်ႇၽၵ်းတူၼၼ်ႉႁႅင်းႁႅင်း။ ႁဵတ်းၼၼ်ယူႇတိၵ်းၵေႃႈ မၼ်းၵေႃႈဢမ်ႇပႆႇမီးတိုဝ်ႉတၢင်း တႃႇတေၽုၺ်ႇၽၵ်းတူႁိူၼ်းၼၼ်ႉလႆႈ။ ၸိူဝ်းၶဝ်ပီႈၼွင်ႉၼၼ်ႉၵေႃႈ ဢမ်ႇလႆႈငိၼ်းသဵင်မႃတူဝ်ၼၼ်ႉယဝ်ႉလႄႈ ဢွၼ်ၵၼ်ၵႂႃႇလၵ်ႉၶွင်တူၺ်း။ မူဢွၼ်ႇသွင်တူဝ်ၼၼ်ႉၵေႃႈ ဢွၼ်ၵၼ်လူင်းမႃးၶွပ်ႈၸႂ်တေႃႇပီႈဢၢႆႈလူင်ၶဝ်သေ ၵတ်ႉၵႃႈတၢင်းမီးပီႈဢၢႆႈလူင်ႁဝ်းလႃႈ သင်ဢမ်ႇၼၼ်တႄႉ ႁႃးၸွင်ႇဢမ်ႇလွတ်ႈတၢႆယဝ်ႉ။ ယူႇၵႅပ်ႉၵမ်းၼိုင်ႈၵူၺ်း မႃတူဝ်ၼၼ်ႉၵေႃႈ လၵ်ႉၵၢၼ်းၶိုၼ်ႈလင်ႁိူၼ်းၶဝ်မိူဝ်းၵႂႃႇသေ တၢင်းဝူၼ်ႉမႃတူဝ်ၼၼ်ႉတႄႉ မၼ်းဢၢၼ်းတေလူင်းမႃးတၢင်းႁူးပိဝ်ၵွၼ်ၾႆးဝႃႈၼႆ။ ၶဝ်ပီႈၼွင်ႉၵေႃႈ လႆႈငိၼ်းသဵင်တိၼ်မႃတူဝ်ၼၼ်ႉ ပေႃးပၼ်ႇလူင်းၵႂႃႇၼိူဝ်ႁိူၼ်းၶဝ်။ ၶဝ်ပီႈၼွင်ႉၵေႃႈႁူႉယဝ်ႉဝႃႈ ပဵၼ်သဵင်တိၼ်မႃတူဝ်ၼၼ်ႉ။ မူသွင်တူဝ်ၼၼ်ႉၵေႃႈ ၸင်ႇလႆႈၵူဝ်သေထၢမ်ပီႈၶဝ်ဝႃႈ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇပီႈဢၢႆႈ။ ပီႈဢၢႆႈလူင်ၶဝ်ၵေႃႈ လႅၼ်ႈၵႂႃႇၸုတ်ႇၾႆးဝႆႉၼႂ်းမုၵ်ႉၾႆးၼၼ်ႉ ၶႅမ်ႉၶႅမ်ႉဝႆႉသေ မႃတူဝ်ၼၼ်ႉၵေႃႈ ပေႃးဝႃႈမၼ်းၵျွၵ်းလူင်းမႃးယဝ်ႉၼႆ ပေႃးတၢၼ်ႇၵူၼ်းတူၵ်းမိူင်းငရၢႆး ဢၼ်ဝႃႈၼၼ်ႉယဝ်ႉ မႃတူဝ်ၼၼ်ႉၵေႃႈ တၢႆပႅတ်ႈတီႈၼၼ်ႈသေယဝ်ႉ။ ၶဝ်ပီႈၼွင်ႉၵေႃႈ ၸူမ်းၸူမ်းသိူဝ်းသိူဝ်း တီႈလႆႈႁၼ်မႃတူဝ်ၼၼ်ႉတၢႆ ဢွၼ်ၵၼ်ယူႇၼင်ႇႁၢင်ႈမီးတၢင်းသိူဝ်းၵႂႃႇယူႇယဝ်ႉ။